မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶူင်းၵၢၼ်ၶႄႇ ပိုတ်ႇတီႈမိူင်းထႆး တိူဝ်ႉၶိူၵ်ႈၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၶၼ်ၵႃး EV ၶႄႇလႄႈတင်းဢမေႇရိၵၢၼ်ႇ ပိူင်ႈၵၼ်ၸိူင်ႉႁိုဝ်ၼႆဢေႃႈ။ ထႅင်ႈတွၼ်ႈၼိုင်ႈတႄႉၵေႃႈ ပဵၼ်ၶၼ်လႅၵ်ႈငိုၼ်းလႄႈ ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈဢေႃႈ။ ၶူင်းၵၢၼ်ႁူင်းငၢၼ်းၶႄႇ တီႈမိူင်းထႆး တိူဝ်ႉၶိူၵ်ႈတေႃႇလွင်ႈယူႇသၢင်ႈၵိၼ်သဝ်းႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်း ဝႃႈႁဵတ်းၸိူင်ႉၼႆ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ တီႈၸႄႈတွၼ်ႈရယွင်းၶႃႈ လႆႈႁူမ်ႈၵၼ်သေၵေႃႈ ၶဝ်ႈၵူတ်ႇထတ်း ၶူင်းၵၢၼ်ၶႄႇတီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇမၵ်ႉၶၢမ်ၶူႈ ဝၢႆးလင်သေ မီးလွင်ႈႁဵတ်းတၢင်းသၢင်ႈ ပွႆႇမၢၵ်ႇသႂ်ႇႁိၼ်ၶႃႈ ထိုင်တီႈႁဵတ်းႁႂ်ႈမီးလွင်ႈသၼ်ႇယွၼ်ႈ တိူဝ်ႉၶိူၵ်ႈတေႃႇႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်း လႆႈလူႉလႆႈၵွႆၵႂႃႇၶႃႈၼႃႇ။ ဢၼ်ပဵၼ်မဵတ်ႉႁိၼ်ဝႃႈသင်ဝႃႈၸိူင်ႉၼႆၼႆႉ ၽုင်ႉသႂ်ႇႁိူၼ်းၵူၼ်းမိူင်း မၢၼ်ႇၽၵ်းတူႁူဝ်လႅင်းၸိူင်ႉၼႆ မၼ်းတႅၵ်ႇ မၼ်းၸတ်းၼႆဢေႃႈ။ ၼွၵ်ႈလိူဝ်သေၼႆႉယဝ်ႉၼႆၶႃႈ ယင်းမီးၽွၼ်းတုမ်ႉယွၼ်ႈတေႃႇ ဝတ်ႉၵျွင်း ဝတ်ႉမၢၵ်ႇၶၢမ်လဵဝ် ဝတ်ႉမၢၵ်ႇၶၢမ်လဵဝ်ၸဝ်ႈၶႃႈ။ ယဝ်ႉၵေႃႈ မူဢၼ်လဵင်ႉဝႆႉတီႈဝတ်ႉတီႈၵျွင်းၼၼ်ႉၵေႃႈ တူၵ်းဢူၵ်းတူၵ်းၸႂ် ၵူဝ်ႁႅင်းၼႃႇသေၵေႃႈ ထိုင်တီႈသျွၵ်ႉၶႃႈၼႃႇ တပ်းၼႆႉ လႆႈတႅၵ်ႇသေ လူႉသဵင်ႈၵႂႃႇ ၼိုင်ႈတူဝ်ၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ယင်းတိူဝ်ႉၶိူၵ်ႈပႃး ဢၼ်တီႈပိူၼ်ႈၽဝ်ၵူၼ်းၼၼ်ႉၶႃႈၼႃႇ လႆႈတႅၵ်ႇၸတ်းၵႂႃႇ ႁဵတ်းၸိူင်ႉၼႆဢေႃႈၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵူတ်ႇထတ်းသေၵေႃႈ ႁူပ်ႉထူပ်းႁၼ်ဝႃႈ ၶူင်းၵၢၼ်တီႈၼႆႈၼႆႉၶႃႈ လွမ်ၵေႃႇသၢင်ႈ ၼိူဝ်ပိုၼ်ႉတီႈတီႈလိၼ် ဢၼ်ဢမ်ႇၸွမ်းမၢႆမီႈ ဢမ်ႇလႆႈယွၼ်းၶႂၢင်ႉ ႁဵတ်းၼႆဢႃႇ ပေႃးယဝ်ႉၵေႃႈ ဢမ်ႇမီးလွင်ႈၵဵပ်းသဵင်ၵၢင်ၸႂ် ၵူၼ်းဝၢၼ်ႈၵူၼ်းမိူင်းသင် ႁဵတ်းၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ၶူင်းၵၢၼ်ဢၼ်ၼႆႉၶႃႈၼႃႇ လွမ်ၵေႃႇသၢင်ႈမႃးၼႆႉ ၸဵမ်မိူဝ်ႈလိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယၢမ်ႈသင်ႇႁႂ်ႈၵိုတ်း ပေႃးယဝ်ႉၵေႃႈ ၸွႆးတြႃးဢဝ်တၢင်းၽိတ်း ပၼ်ၾၢင်ႉတိူၼ်း လူၺ်ႈသူပ်းၵႂၢမ်းၸိူင်ႉၼႆမႃး ထိုင်ႁႃႈပွၵ်ႈၸိူင်ႉၼႆယဝ်ႉ။ ၵူၺ်းၵႃႈဝႃႈ ပေႃႈလဵင်ႉလဝ်ႈပၢၼ်ႇၶႄႇၶဝ်ၼႆႉၶႃႈၼႃႇ ယင်းတိုၵ်ႉတိုဝ်ႉႁဵဝ်ႇၵေႃႈ လွမ်ၵေႃႇသၢင်ႈ ႁဵတ်းၸိူင်ႉၼႆမႃး ယူႇတိၵ်းတိၵ်း ထိုင်တီႈသမ်ႉပေႃးႁွတ်ႈထိုင်မႃး ၼႂ်းဝၼ်းမိူဝ်ႈၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼၼ်ႉ တၢင်းႁူင်းၵၢၼ်ႁူင်းငၢၼ်းၵေႃႈ ယွမ်းႁပ်ႉၶႃႈၼေႃႈဝႃႈ လႆႈႁဵတ်းၽိတ်းပိူင်ႈၵႂႃႇ ယူႇတီႈၸၢင်ႈၵူၼ်းႁဵတ်းၵၢၼ်ၶဝ်ၼၼ်ႉ ၸူးငၢႆႈသေၵေႃႈ ဢဝ်တၢင်းၵႅတ်ႉသ် CO2 ၼႆႉ ပွႆႇသႂ်ႇမၢၵ်ႇႁိၼ်လူင်လႄႈၼႆ ထိုင်တီႈမၼ်းပေႃးတိူဝ်ႉၶိူၵ်ႈ ၾၢႆႇၼိုင်ႈၶဝ်ၵေႃႈ မီးၶိူင်ႈၸႂ်ႉၶူဝ်းတိုဝ်း ဢၼ်ႁႄႉၵင်ႈဝႆႉ ဢၼ်လွမ်ႉႁွမ်ဝႆႉ တၢင်းပွတ်းတွၼ်ႈၸိူဝ်းၼႆႉၶႃႈၼေႃႈ ထိုင်တီႈႁဵတ်းႁႂ်ႈႁႅင်းသၼ်ႇဝႆမၼ်းၼႆႉ ႁၢဝ်ႈႁႅင်းႁႄ တိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင် ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈၼႆႉယူႇတီႈ ၽူႈၵွၼ်းၸႄႈဝဵင်းၼိၶူမ်းၽတ်ႉထၼႃးၶႃႈ ၵေႃႈလႆႈသင်ႇၵိုတ်း လွင်ႈၵေႃႇသၢင်ႈႁူင်းၵၢၼ်ႁူင်းငၢၼ်းဢၼ်ၼႆႉ ၵူႈတွၼ်ႈတွၼ်ႈ ၵူႈလွင်ႈတူင်ႉၼိုင် ၼင်ႇတႄႉတႄႉဝႃႈဝႃႈၶႃႈ။ ပေႃးယဝ်ႉၵေႃႈ ႁၢင်ႈႁႅၼ်းတီႈတေၸွႆးတြႃး ဢဝ်တၢင်းၽိတ်းၵႂႃႇ ၼင်ႇတႄႉတႄႉဝႃႈဝႃႈ ၼင်ႇႁိုဝ်တေဢမ်ႇႁႂ်ႈပဵၼ်တူဝ်ယၢင်ႇ တေႃႇႁူင်းၵၢၼ်ႁူင်းငၢၼ်း ဢမ်ႇၼၼ်ၵေႃႈ ၵူၼ်းလူင်းတိုၼ်း မၢင်ၸိူဝ်းမၢင်ဢၼ် တီႈဢၼ်ၸူးငၢႆႈႁႄၵေႃႈ ႁဵတ်းႁွတ်ႈလူင်းၵႂႃႇ ထိုင်တီႈတိူဝ်ႉၶိူၵ်ႈတေႃႇပိုၼ်ႉတီႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးလွင်ႈသင်ႇၵၢၼ်ႁႂ်ႈႁူင်းၵၢၼ်ႁူင်းငၢၼ်းၼႆႉ ဢဝ်ပုၼ်ႈၽွၼ်း ယေႃႇတႅၼ်းပၼ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၵူႈၵေႃႉၼႆၶႃႈ။ ဢမ်ႇဝႃႈတေပဵၼ် ႁိူၼ်းယေးၵူၼ်းမိူင်း ဢၼ်လႆႈလူႉလႆႈၵွႆၵႂႃႇ ယဝ်ႉၵေႃႈ လွင်ႈလူႉလွင်ႈသုမ်း ဢၼ်ၵိူတ်ႇၶိုၼ်ႈတီႈဝတ်ႉဝႃႇသင်ဝႃႇ ၸိူဝ်းၼႆႉၼႆၶႃႈဢေႃႈ။ လွင်ႈၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ မီးၵႂၢမ်းထၢမ်မိူၼ်ၵၼ်ၶႃႈၼေႃႈဝႃႈ ႁဵတ်းသင်လႄႈ ၽူႈမီးပုၼ်ႈၽွၼ်းၶဝ် ပေႃးမႃးထတ်းထိူင်းၼႆၶႃႈဝႃႈ ထိုင်တီႈႁူင်းၵၢၼ်ႁူင်းငၢၼ်း ဢၼ်ၼႆႉၼႆႉ တေလႆႈဝႃႈၸိူင်ႉႁိုဝ် ပဵၼ်သမ်ႉဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈပၼ်ၾၢင်ႉတိူၼ်မႃး မိူဝ်ႈပူၼ်ႉမႃးၼႆႉ လၢႆပွၵ်ႈလၢႆၵမ်းယဝ်ႉ ၶဝ်ၵေႃႈ တိုဝ်ႉႁႄႁဵတ်းမႃး ႁိုင်ၼႃႇ လူင်ပွင်ၼၢႆးၼၼ်ႉၶႃႈၼႃႇၼေႃႈ။ ႁဵတ်းသင်လႄႈ လွင်ႈပၼ်တူတ်ႈတၢမ်ႇၶဝ် ၼင်ႇတႄႉတႄႉဝႃႈဝႃႈၼႆႉ ထိူင်းၵႂႃႇၼႆဝႃႈ ၵူၼ်းဝၢၼ်ႈၶဝ်တႄႉၵေႃႈ ႁၼ်ထိုင်ၸိူင်ႉၼႆၼႆ ၶဝ်မီးၵႂၢမ်းထၢမ်ႁႂ်ႈၼႃႇၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ မီးလွင်ႈၵူတ်ႇထတ်းႁႄၵေႃႈ ၶပ်ႉၶိုင်ၵႂႃႇ ၸိူင်ႉမိူၼ်ၵႃႈတီႈႁဝ်းၶႃႈထွမ်ႇမႃးၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မွၵ်ႇၽွႆးတၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶႃႈ ႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းတႄႉၵေႃႈ တေႁၼ်ထိုင်ဝႃႈ ဢူဝ်း ဝၢၼ်ႈမိူင်းတီႈဢၼ်မီး ၽူႈမီးပုၼ်ႈၽွၼ်း ၶုၼ်လီဝႃႈသင်ဝႃႈၸိူဝ်းၼႆႉၵေႃႈ တေလႆႈဝႃႈ သွၼ်ဢၵၢမ်ႇလႄႈ ဢိတ်းၼိုင်ႈႁႂ်ႈၼႆၶႃႈၼေႃႈ။ ၶဝ်မႃးၵူတ်ႇမႃးထတ်းႁႄ မိူဝ်ႈလဵဝ်ၵေႃႈ ႁႂ်ႈႁူင်းၵၢၼ်ၼႆႉ ယေႃႇတႅၼ်းပၼ်ၼႃႇၼေႃႈ။ မိူၼ်ၼင်ႇမၢင်တီႈ တီႈဢၼ်ၵႂႃႇႁဵတ်းႁႄၵေႃႈ ဢမ်ႇမီးလွင်ႈယေႃႇတႅၼ်းပၼ် ၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈၸိူဝ်းၼႆႉၵေႃႈ ၶႄႉတေမီးႁိုဝ်ၼၼ်ႉၼႃႇၼေႃႈ။ သင်ဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈဢဝ်ပၵ်းပိူင်ႁႄၵေႃႈ မႃးၶဵင်ႈၶႅင် မႅပ်ႇဢီးတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉ ၶႃႈယွၼ်းထၢမ်ပီႈၼွင်ႉၶႃႈဢိတ်းၼိုင်ႈ မိူၼ်ၸိူင်ႉၼင်ႇ ၼႂ်းပိုၼ်ႉတီႈမိူင်းတႆးႁဝ်းၶႃႈ လူႉၸွင်ႇမီးၶႃႈ တီႈဢၼ်ၶႄႇၶဝ်မႃးႁဵတ်း ႁူင်းၵၢၼ်ႁူင်း ငၢၼ်း ႁႄႉၵေႃႈ ထိုင်တီႈ တိူဝ်ႉၶိူၵ်ႈတေႃႇ ပိုၼ်ႉတီႈယူႇသၢင်ႈသဝ်း ၶွင်ၵူၼ်းဝၢၼ်ႈၵူၼ်းမိူင်း ႁႄႉၼႆႉ ပေႃးယဝ်ႉၵေႃႈ ၵူၼ်းဝၢၼ်ႈ ၸွင်ႇလႆႈႁပ်ႉလွင်ႈယွတ်ႇတႅၼ်းႁိုဝ်ၼႆၶႃႈၼေႃႈ။ ပီႈၼွင်ႉၶႃႈ တေယၢမ်ႈႁၼ်မီးတူဝ်ထူပ်းပႃးၼႆၵေႃႈ ၶႆႈၼႄၵၼ်လႆႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁဵတ်းလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ် ၵႃးၾႆးၾႃႉၼႆႉၵေႃႈ မႃးႁႅင်းတႄႉတႄႉဝႃႈဝႃႈ ၸိူင်ႉၼႆဢေႃႈ။ ၵႃႈၶၼ်မၼ်းၼႆႉ ပိူင်ႈၵၼ်ႁႅင်းၼႃႇဢႃးလႃးၶႃႈဝႃႈၼႃႇ။ ၶၼ်ၵႃးၾႆးၾႃႉ ၶႄႇလႄႈတင်းဢမေႇရိၵၼ်ႇၼႆႉ ပိူင်ႈၵၼ်ထိုင်ႁႃႈပုၼ်ႈႁႄႉၼႆၶႃႈဢေႃႈ။ ပွင်ႇဝႃႈ ၶႄႇၶဝ်ၼႆႉ ၶၢႆၵႃး EV ၵႃးၾႆးၾႃႉၼႆႉ ထုၵ်ႇလိူဝ်သေ ၵႃးၼႂ်းဢမေႇရိၵႃႇၼႆႉ ထိုင်ႁႃႈပုၼ်ႈလူးၵွၼ်ႇ ဝႃႈၸိူင်ႉၼႆၶႃႈ။ လေႃးၵၢတ်ႇၵႃးလုၵ်ႉလုမ်ႈၾႃႉ ၽွင်းယၢမ်းလဵဝ်ၼႆႉတႄႉၵေႃႈ တေလႆႈဝႃႈ ၶဝ်ႈသူႇၸူး လွင်ႈပဵၼ်ပၢႆးလၢၵ်ႇလၢႆး ပွၵ်ႈၵမ်းယႂ်ႇၸိူင်ႉၼႆဢေႃႈ။ မိူဝ်ႈဝႃႈ ၵႃႈၶၼ်ၵႃးလူတ်ႉယူၼ်း တီႈဢၼ်ၶၢႆဝႆႉယူႇတီႈၼႂ်းမိူင်း မႁႃႇဢမ်းၼၢတ်ႈၶႃႈၼေႃႈ မိူၼ်ၼင်ႇဢမေႇရိၵႃႇလႄႈတင်းၶႄႇၼႆႉ မၼ်းမီးလွင်ႈပႅၵ်ႇပိူင်ႈၵၼ်ၼင်ႇ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမႃးတူၺ်းၶၼ်ၵႃးမႂ်ႇ တီႈၼႂ်းမိူင်းဢမေႇရိၵႃႇ မိူဝ်ႈလိူၼ်ထူၼ်ႈ 3 တီႈပူၼ်ႉမႃးၶႃႈၼေႃႈ ၽတ်းၽဵင်ႇယဝ်ႉၵေႃႈ တေယူႇတီႈ 51,456 တေႃႇလႃႇဢမေႇရိၵၼ်ႇၶႃႈ။ ၶၼ်ၵႃးတီႈၼႂ်းမိူင်းၶႄႇတႄႉၵေႃႈၼႆ မီးၵႃႈၶၼ် ဢၼ်ၵႃးၾႆးၾႃႉ ဢၼ်ဢွၵ်ႇတီႈၼႂ်းမိူင်းၶႄႇၼႆႉၶႃႈၼႃႇ မီးယူႇမွၵ်ႈ 2% ဝႃႈ ပွင်ႇဝႃႈမၼ်းမီးလၢႆမိၵ်ႈလၢႆသႅၼ်းၼႆႉၼႃႇၼေႃႈ။ ၵႃႈၶၼ်မၼ်းၼႆႉတႄႉၵေႃႈ တႅမ်ႇလိူဝ်သေ 25,000 တေႃႇလႃႇဢမေႇရိၵၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းဢၼ်ႁဵတ်းႁႂ်ႈၵႃး EV ၼႂ်းမိူင်းၶႄႇ ယဵၼ်းပဵၼ်ၵူႈၶႅင်ႇဢၼ်လီမႆႈၸႂ်ၼႆႉ ဢမ်ႇၸႂ်ႈလႄႈဝႃႈပဵၼ်လွင်ႈၵႃႈၶၼ်ၵႃႈၼၼ်ႉၵူၺ်းၼႆၶႃႈ။ ၵူၺ်းၵႃႈဝႃႈ လွင်ႈတီႈဢၼ်ၵႃးၼႆႉ ယင်းမီးမႃးပႃး ထႅၵ်ႉၼူဝ်ႇလူဝ်ႇၵျီႇ ၶိူင်ႈၸႂ်ႉၶူဝ်းတိုဝ်း ၶိူင်ႈမိုဝ်းဝႃႈသင်ဝႃႈၸိူင်ႉၼႆ ဢၼ်တီႈၶဝ်ႁၢင်ႈၶိူင်ႈဝႆႉၼႆႉၼႆ မၼ်းၵေႃႈတိူဝ်းၼမ် တိူဝ်းလီသူၼ်ၸႂ် ႁဵတ်းၼႆၼႆၶႃႈဝႃႈ။ ၶႄႇႁဵတ်းၸိူင်ႉၼႆလႆႈၸိူင်ႉႁိုဝ်ၼႆၶႃႈဝႃႈ။ လွင်ႈတီႈဢၼ်ၶႄႇၶဝ်ႁဵတ်းလႆႈၸိူင်ႉၼႆၼႆႉ ဢမ်ႇၸႂ်ႈပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၵျူဝ်ႇၸႃႇတႃႇ ၵၢမ်ႇလီသင်ၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်လွင်ႈဝၢင်းၽႅၼ်မႃးႁိုင်ၼၢၼ်း ၼၢၼ်း 10 ပီ လႄႈၸိူဝ်းၼႆႉယဝ်ႉ ၸဵမ်မိူဝ်ႈပီ 2010 ၸိူဝ်းပုၼ်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶႃႈၼေႃႈ ပိူၼ်ႈၵေႃႈမီးလွင်ႈဝၢင်းၽႅၼ်ၶၢဝ်းယၢဝ်းပၼ် တွၼ်ႈတႃႇလွင်ႈၶူင်သၢင်ႈ လွင်ႈပၢႆးမၢၵ်ႈမီးဝႃႈသင်ဝႃႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ မီးလွင်ႈဝၢင်းၽႅၼ်ပႃးၸဵမ်မိူင်းႁႄႈဝႃႈ လွင်ႈႁဵတ်းဢွၵ်ႇပႅတ်ႉတရီႇဝႃႈ ႁူမ်ႈပႃးထိုင် လွင်ႈၵၢၼ်လွင်ႈငၢၼ်း ႁူင်းၵၢၼ်ႁူင်းငၢၼ်း ႁဵတ်းဢွၵ်ႇၵႃးဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ မၼ်းပွင်ႇဝႃႈ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉ ပိူၼ်ႈၵေႃႈမီးလွင်ႈဝၢင်းၽႅၼ်လႄႈ ၶပ်းၶိုင်ဝႆႉၵူႈပၢႆးပၢႆးၼၼ်ႉၶႃႈၼႃႇ။ မိူၼ်ၸိူင်ႉဝႃႈ ႁူင်းၵၢၼ်ႁဵတ်းဢွၵ်ႇၵႃးၾႆးၾႃႉၶႃႈၼေႃႈ။ ပေႃးဝႃႈပိုတ်ႇႁူင်းၵၢၼ်ယဝ်ႉ တေႁဵတ်းႁူင်းၵၢၼ်ၼႆၵေႃႈ ပေႃးဝႃႈလူဝ်ႇဢီႈသင်ၼႆၵေႃႈ လူင်ပွင်ၸိုင်ႈၼႆႉ ပိူၼ်ႈမီးလွင်ႈၶပ်းၶိုင် ဝၢင်းၽႅၼ်ဝႆႉပၼ်ႁဵတ်းၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ လူဝ်ႇႁႄႈႁႃယၢပ်ႇဝႃႈသင်ဝႃႈၸိူဝ်း ပိူၼ်ႈဢဝ်မႃးႁဵတ်းၼႆႉ ႁဵတ်းၾႆးၾႃႉ ႁဵတ်းၵႃးၾႆးၾႃႉဝႃႈသင်ဝႃႈႁဵတ်းၼႆၼႃႇ။ မိူၼ်ၼင်ႇမၢင်တီႈၼႆႉတႄႉၵေႃႈ ႁဵတ်းယူႇဝႃႈၼႆသေတႃႉ ပေႃးဝႃႈၶိူင်ႈၸႂ်ႉၶူဝ်းတိုဝ်း မၼ်းဢမ်ႇၵုမ်ႇထူၼ်ႈၼႆ မၼ်းၵေႃႈဢမ်ႇၸၢင်ႈႁဵတ်းၼၼ်ႉၼႃႇ။ ၵူၺ်းၼႃႇ ၶႄႇၶဝ်တႄႉၵေႃႈ ၶဝ်မီးၶိူင်ႈတဵမ်ထူၼ်ႈၼႆႁေလႄႈ ၶဝ်ၵေႃႈၸၢင်ႈႁဵတ်းလႆႈ။ ပေႃးယဝ်ႉၵေႃႈ ၶဝ်ၵေႃႈၸၢင်ႈႁဵတ်းလႆႈၼမ်ႁေ လေႃးၵၢတ်ႇၶဝ်ၵေႃႈ ၶဝ်ႈမႃးၼႂ်းတူင်ႇဝူင်း ၼႂ်းလၢႆလၢႆတီႈ ၸိူဝ်းၼႆႉ တိူဝ်းၼမ်မႃးႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ပီႈၼွင်ႉၶႃႈ တူၺ်းၶႃႈၼေႃႈ တီႈၼႂ်းမိူင်းႁဝ်းၼႆႉ ၵမ်ႈၼမ်ႁဝ်းၶႃႈၸႂ်ႉၵႃးဢၼ်လုၵ်ႉတီႈမိူင်းလႂ်မႃးၼႆ ပေႃးဝႃႈၶၼ်မၼ်းထုၵ်ႇၼႆၵေႃႈ မၼ်းၵေႃႈတိူဝ်းၸၢင်ႈၶႂၢၵ်ႈလေႃးၵၢတ်ႇလႆႈၼမ် ၸၢင်ႈၶၢႆၸူးလႆႈလၢႆတီႈလၢႆမိူင်း ႁဵတ်းၼႆယဝ်ႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသိုဝ်ႇတူင်ႇၵူၼ်းၵေႃႈ မိူၼ်ၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ သိုဝ်ႇၶွင်ၶႄႇ ဢၼ်ပဵၼ်ႁိူၼ်းသီလမ်ၼႆႉၶႃႈၼႃႇ ၵူၼ်းၸႂ်ႉတိုဝ်းၵေႃႈ ႁၼ်ၼမ်မႃးၼႆၶႃႈၼေႃႈ။ ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈၵေႃႈ ၸႂ်ႉတိုဝ်းၵၼ်ၸွင်ႇမႅၼ်ႈၶႃႈ။ မၢင်ၸိူဝ်းတႄႉၵေႃႈ ဢူဝ်း ႁဝ်းတႄႉ ႁဝ်းဢမ်ႇတူၺ်းၼႆ ႁဝ်းတူၺ်းဢၼ် ႁိူၼ်းသီလိူင်သီၾႃႉၵူၺ်း ႁဵတ်းၼႆၵေႃႈ တေမီးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈၼေႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 72,250၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,450။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,813၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,250 ၼႆၶႃႈဢေႃႈ။ ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈ ၶမ်းႁၢင်ႈၶိူင်ႈ သႅၼ်းပၢၼ်ၵဝ်ႇၶႃႈၼေႃႈ ၶမ်းတႅင်ဢွၼ်တၢင်းၼေႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅမ်ႇၼႆႉ တေၶၢႆလႆႈယူႇ 10,480,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,580,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵႅမ်ႇၼႆႉ တေၶၢႆလႆႈယူႇ 9,860,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,960,000။ ၵမ်းၼႆႉ သႅၼ်းပၢၼ်မႂ်ႇၶႃႈ ပေႃးဝႃႈႁဝ်းၶႃႈ မီးၸႄႈၵႂႃႇၶၢႆၶႃႈၼေႃႈ။ ၶမ်းတႅင်ႈၼႆႉ 1 ၵျၢပ်ႈ တေၶၢႆလႆႈယူႇ 10,300,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,400,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးၸႄႈၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,690,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,790,000 ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်း တေလႅၵ်ႈငိုၼ်းမၢၼ်ႈၶႃႈ 1 တေႃႇလႃႇဢမေႇရိၵၢၼ်ႇ တေလႅၵ်ႈလႆႈယူႇ 4,130 ၶႃႈ။ ပေႃးဝႃႈ ငိုၼ်း 1 ယူႇရူဝ်ႇသမ်ႉ 4,870၊ 1 တေႃႇလႃႇသိင်ႇၵႃႇပူဝ်ႇ 3,200၊ 1 ယႂၼ်ႇ 610၊ 1 တေႃႇလႃႇဢေႃႉသထရေးလီးယႃး 2,996 ၼႆဢေႃႈ။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈ ႁႂ်ႈတေလႅၵ်ႈငိုၼ်းၼွၵ်ႈမိူင်းၶႃႈ 1 တေႃႇလႃႇၼႆႉ တေလႆႈပၼ်ယူႇ 4,240၊ 1 ယူႇရူဝ်ႇ တေလႆႈပၼ်ယူႇ 5,000၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,300၊ 1 ယႂၼ်ႇ တေလႆႈပၼ်ယူႇ 626၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,075 ၼႆၶႃႈ။ ၵမ်းၼႆႉ ငိုၼ်းထႆးၶႃႈၼေႃႈ ပေႃးဝႃႈႁဝ်းၶႃႈတေလႅၵ်ႈ 100,000 တေလႆႈပၼ်ငိုၼ်းထႆးယူႇ 780၊ ပေႃးဝႃႈမီးငိုၼ်းမၢၼ်ႈ တေလႅၵ်ႈငိုၼ်းထႆးၼေႃႈ 100,000 ၼႆႉ တေလႅၵ်ႈလႆႈယူႇ 760 ၼႆၶႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းလႄႈ ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။